ၵမ်းၼႆႉ ပၢင်တိုၵ်း သင်ဝႃႈ ၵဝ်းလီၼိူဝ်လႄႈ ၵဝ်းလီတႂ်ႈ မၢင်ၵၼ်ၵေႃႈ ၶႄႇတိုၼ်းလႆႈၽွၼ်းလီၶႃႈ။ သင်ဝႃႈ ၵူႈပၢင်တိုၵ်းၼႆႉ ၶႄႇလႆႈၽွၼ်းလီ၊ တေႃႇၼင်ႇ ပၢင်တိုၵ်းၼႂ်းမိူင်းႁူမ်ႈတုမ်တူဝ်ႁဝ်းၵေႃႈ ၶႄႇလႆႈၽွၼ်းလီ တင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ မၼ်းပဵၼ် ပေႃးပဵၼ်ပိူၼ်ႈတၢင်းယုမ်ႇယမ်ၼႆႉ မၼ်းပဵၼ်လၢပ်ႈၶွင်မၼ်းၶႃႈၼေႃႈ။ ငိုၼ်းလႆမႃးထေးမႃးၶႃႈၼေႃႈ၊ ငိုၼ်းၼႆႉ ၶဝ်ႈတၢင်းၶႄႇတီႈလဵဝ်။ ၵမ်းၼႆႉ ပေႃးဝႃႈ မိူင်းလႂ်တိုၵ်းၵၼ်ၼႆ မၼ်းတေမီးသွင်ၽၢႆႇလႄႈၶႃႈ လူၵ်ႈၵၢၼ်သိုၵ်းၼႆႉၶႃႈၼႃႇ။ ၽၢႆႇၼိုင်ႈၵေႃႈ တေမီးလီ ထႅင်ႈၽၢႆႇတေမီးလီၼႃႇ။ ဢၼ်ပဵၼ်ဢူၺ်းလီၶွင်ယူးရူပ်ႉၵေႃႈ တေၸွႆႈယူးရူပ်ႉ၊ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၵေႃႈ တေၸွႆႈဢမေႇရိၵၢၼ်ႇ၊ ၵမ်းၼႆႉ ဢၼ်ပဵၼ်ဢူၺ်းလီၶွင်ဢီႇရၢၼ်ႇၵေႃႈ တေၸွႆႈဢီႇရၢၼ်ႇ။ မၼ်းတေၸွႆႈၽီၶဝ်လႄႈ ၵၢၼ်ဝႃႈၸွႆႈၼႆႉ မၼ်းၸႂ်ႉႁႅင်းငိုၼ်း ၸွႆႈၵႂႃႇၶိုၼ်းၵွင်ႈၵၢင်ႇ မၼ်းၸင်ႇဝႃႈၶၢႆပၼ်ၼၼ်ႉၶႃႈၼႃႇၼေႃႈ၊ မၼ်းၸင်ႇဝႃႈၵၢၼ်ၸွႆႈလၢႆၶႃႈလူးၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ပၢင်တိုၵ်းၵူႈပၢင်ၼႆႉၼႆႉ ၶႄႇလႆႈၽွၼ်းလီ။ တႄႇဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမႃးတူၺ်းၼႆႉ ၶႄႇၼႆႉ ၸွင်ႇမၼ်းတေၽွမ်ႉမႃး ၸွင်ႇမၼ်းပႆႇၽွမ်ႉမႃး တေလႆႈပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ ၶႄႇၼႆႉ တေဢမ်ႇၽွမ်ႉၼႃႇ။ ၸိူဝ်းမႃးၵေႃႈယဝ်ႉ ၶႄႇၼႆႉ တေဝႄႈသဵၼ်ႈတၢင်း တီႈတေလႆႈတိုၵ်းဢမေႇရိၵႃႇၼႆႉ ၶႄႇတိုၼ်းဝႄႈဢႃႉ၊ ရတ်ႉသျႃးၵေႃႈ တိုၼ်းဝႄႈဢႃႉ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ရတ်ႉသျႃးၵေႃႈ ဢမ်ႇၽွမ်ႉတေလႆႈတိုၵ်းဢမေႇရိၵႃႇ။ ၵမ်းၼႆႉ ဢမေႇရိၵႃႇၼႆႉ မၼ်းမီးတူဝ်တႅၼ်းၼမ်ၶႃႈလူး ၼႂ်းလုမ်ႈၾႃႉၼႆႉၶႃႈၼႃႇ။ ယူးရူပ်ႉၼႆႉ သင်ဝႃႈပဵၼ်ပၢင်တိုၵ်းမိူင်းတေႃႇမိူင်းၶိုၼ်ႈမႃး မီးမိူၼ်ၸိူင်ႉဝႃႈ ၶႄႇရတ်ႉသျႃးၶဝ်ႈမႃးၼႆ ယူးရူပ်ႉၼႆႉ တိုၼ်းတေလႆႈၶဝ်ႈပႃး၊ မၼ်းၶဝ်ႈၼႂ်း ၶဝ်ဝႃႈ ၼႃႇတူဝ်ႇၼႃႇၶႃႈၼေႃႈ၊ မၼ်းၶဝ်ႈၼႂ်းၼႃႇတူဝ်ႇပႅတ်ႈလႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈ ယူးရူပ်ႉၼႆႉ ဢမ်ႇၶဝ်ႈမႃး ၵေႃႈ မၼ်းၸၢင်ႈၸႂ်ႉႁႅင်းသိုၵ်းၼႃႇတူဝ်ႇၼႃႇ။ ပေႃးဝႃႈ ယူးရူပ်ႉၶဝ်ႈမႃးၼႆ ယူးရူပ်ႉၶဝ်ၵေႃႈ ၵူဝ်ဝႃႈ ၵူဝ်ရတ်ႉသျႃးၶဝ် ၵူဝ်ၶႄႇၶဝ်ႈမႃးၼႆ ယွၼ်ႉပိူဝ်ႈ ၶဝ်တူၵ်းလူင်းဝႆႉၼႂ်းၶေႃႈတူၵ်းလူင်း ၶေႃႈမၢႆ 5 ၶွင်ၼႃႇတူဝ်ႇၶဝ်ၼၼ်ႉ ၶဝ်မီးဝႆႉ ၶဝ်ဝႃႈ မၢတ်ႉတရႃႇ 5 လႄႈ မၢတ်ႉတရႃႇ 4 ၶႃႈၼေႃႈ။ ၼႂ်းၶေႃႈမၢႆ 4 ၼၼ်ႉ ဢုပ်ႇဢူဝ်းၵၼ် ၸွႆႈႁႅင်းငိုၼ်းၵၼ် ၸွႆႈယူႇ။ ၵူၺ်းၵႃႈ ပေႃးဝႃႈပဵၼ်ၶေႃႈမၢႆ 5 ဢၼ်ၼၼ်ႉ တေလႆႈၸႂ်ႉႁႅင်းသိုၵ်းၵူႈမိူင်းမိူင်း 32 မိူင်းၼေႃႈ၊ 32 မိူင်း မၼ်းမႃးဝႆႉ ၾိၼ်ႇလႅၼ်ႇၵေႃႈ ၶဝ်ႈမႃးၵမ်းလိုၼ်းၶႃႈၼေႃႈ၊ ယဝ်ႉၵေႃႈ သဝီႇတဵၼ်ႇ ၶဝ်ႈမႃးၵမ်းလိုၼ်း၊ မႃးမိူဝ်ႈပၢင်တိုၵ်းယူႇၶရဵၼ်း ရတ်ႉသျႃး တေၸႃႉၵိူတ်ႇၶိုၼ်ႈ သွင်မိူင်းၼႆႉ ၶဝ်ႈမႃးပဵၼ်ၼႃႇတူဝ်ႇ။ မိူဝ်ႈၼၼ်ႉ ယူႇၶရဵၼ်း ဢဝ်ၶႂ်ႈၶဝ်ႈ ၵေႃႈ ယူႇၶရဵၼ်း လႆႈၶၢမ်ႇႁွင်ႉႁပ်ႉ ယွၼ်ႉပိူဝ်ႈတိုၵ်ႉၺႃးပၢင်တိုၵ်းတေႃႇရတ်ႉသျႃးၼၼ်ႉၶႃႈၼေႃႈ။ ၶဝ်ၼႆႉ ၶဝ်မီး 32 မိူင်း။ ၼႂ်းၶေႃႈမၢႆ 5 ၼၼ်ႉ သင်ဝႃႈ မိူင်းလႂ်မိူင်းၼိုင်ႈ မႃးတိုၵ်းၶဝ်ႈဢွၼ်တၢင်း ၶဝ်တေလႆႈၸႂ်ႉႁႅင်းသိုၵ်း 32 မိူင်းၼႆႉ ပေႃးမိူၼ်ၼႆတိုၵ်း ဝႃႈသိုၵ်းၼိူဝ်လိၼ် သိုၵ်းၵၢင်ႁၢဝ် သိုၵ်းၼႂ်းၼမ်ႉ ၼႂ်းပၢင်ႇလၢႆႇၼၼ်ႉၶႃႈၼေႃႈ။ ၶဝ်တေႁူမ်ႈမၼ်းၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဵတ်းသင်လႄႈ ယူးရူပ်ႉၶဝ် ဢမ်ႇၶဝ်ႈမႃးၸွႆႈဢမေႇရိၵၢၼ်ႇလႄႈၼႆ ယွၼ်ႉပိူဝ်ႈ မၼ်းဢမ်ႇၸႂ်ႈဢီႇရၢၼ်းၼႆႉ ၵႂႃႇယိုဝ်းဢမေႇရိၵၢၼ်ႇၼၼ်ႉတၢင်း မၼ်းပဵၼ်ဢိတ်ႇသရေး မၼ်းပဵၼ်ဢိတ်ႇသရေးလႄႈ ဢီႇရၢၼ်းယိုဝ်းၵၼ်ၼႆ ဢမေႇရိၵၢၼ်ႇၼႆႉ ၶဝ်ႈမႃးၵႃႈ။ တႄႇဝႃႈ ယူးရူပ်ႉၼႆႉ ဢမ်ႇၸၢင်ႈဢဝ်ႁႅင်းသိုၵ်းၶဝ်ႈမႃးတီႈၼႆႈ။ တေလႆႈဝႃႈ ၶဝ်ဢမ်ႇမႃးၸွႆႈဢမေႇရိၵၢၼ်ႇၼၼ်ႉၶႃႈၼေႃႈ။ မၼ်း တၢင်းၵၢၼ်ငိုၼ်းၼႆႉ ၶဝ်လႆႈပႆၸွႆႈၵၼ်ၼေႃႈ၊ ၵေႃႈ ၶဝ်တေဢမ်ႇလၢတ်ႈဢွၵ်ႇၶႃႈၼေႃႈ။ ယွၼ်ႉၼႆ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆႉ ၽႂ်ယိပ်းၵၢၵ်ႇသွမ်းဝႆႉလႃႇၼႆ မၼ်းပဵၼ်ၶႄႇယိပ်းၵၢၵ်ႇသွမ်းဝႆႉ မိူဝ်ႈလဵဝ်ၼႆႉၼႃႇ။ ပေႃးၶႄႇၶႂ်ႈမၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်လႄႈ ယွမ်းႁပ်ႉလႆႈ တႃႇတေတိုၵ်းဢမေႇရိၵၢၼ်ႇ၊ ပေႃးၶႄႇယွမ်းႁပ်ႉလႆႈတီႈၼႆႈၵေႃႈ ၽွမ်ဝႃႈ ၶႄႇၵေႃႈတေသူင်ႇႁႅင်းသိုၵ်းမႃးၸွႆႈဢီႇရၢၼ်း။ ၵမ်းၼႆႉ ပေႃးၶႄႇမႃးၸွႆႈဢီႇရၢၼ်းၼႆ ၶႄႇၼႆႉ တေၸၼ်ဢဝ်ပၢင်တိုၵ်းၶဝ်ႈထိုင်မိူင်းမၼ်းၼေႃႈ၊ ၸွင်ႇၶႄႇတေယွမ်း။ မိူင်းဢၼ်တီႈမၼ်းယႂ်ႇလိူဝ်ပိူၼ်ႈ ၵူၼ်းမၼ်းၼမ်လိူဝ်ပိူၼ်ႈၼၼ်ႉ ပေႃးၵိူတ်ႇပဵၼ်ပၢင်တိုၵ်းမႃး မၼ်းတေတၢႆၼမ်လိူဝ်ပိူၼ်ႈၼေႃႈ။ ၵမ်းၼႆႉ ပေႃးဢဝ်ဢဵၼ်ႁႅင်းငိုၼ်းဝႃႈ ယူးရူပ်ႉၶဝ်မီးလိူဝ်ၶႄႇ၊ ဢမေႇရိၵၢၼ်ႇၶဝ်မီးလိူဝ်ၶႄႇ။ ၵမ်းၼႆႉ ပေႃးဢဝ်ႁႅင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈဝႃႈ ယူးရူပ်ႉၼႆႉၵေႃႈ တေဢမ်ႇပေႃးၼမ် ၵေႃႈ ဢမေႇရိၵၢၼ်ႇၼႆႉ တေၼမ်ႁႅင်းဝႆႉ၊ ဢမေႇရိၵၢၼ်ႇၼႆႉ တေတိူဝ်းၼမ်လိူဝ် တေၼမ်လိူဝ်ၶႄႇ။ ၵမ်းၼႆႉ ပေႃးဢူၺ်းလီဝႃႈၼႆ မိူဝ်ႈလဵဝ်ၼႆႉ ဢူၺ်းလီဢၼ်ၽွမ်ႉတႃႇတေမီးႁႅင်းမႃးၸွႆႈၶႄႇၼႆႉ တေမီးၽႂ် ႁဝ်းၶႃႈမႃးတူၺ်း၊ မီးၵဝ်းလီၼိူဝ် ဢၼ်ၼၼ်ႉတႄႉ တေၸၢင်ႈၸႂ်ႉႁႅင်းသိုၵ်းၸွႆႈၶႄႇ သင်ဝႃႈၶႄႇၶဝ် ၶႄႇႁွင်ႉမႃးၶႃႈၼေႃႈ။ ၵမ်းၼႆႉ ရတ်ႉသျႃးလူး ၸွင်ႇတေၶဝ်ႈမႃး။ မိူဝ်ႈပၢင်တိုၵ်းယူႇၶရဵၼ်းလႄႈ ယူးရူပ်ႉၶဝ်မၢင်မၼ်းဢဝ်ၼၼ်ႉလႄႈ ၶႄႇၼႆႉၵေႃႈ ဢမ်ႇႁတ်းၸႂ်ႉႁႅင်းသိုၵ်းသေၸွႆႈၼေႃႈ။ မီးၵဝ်းလီၼိူဝ်ၵူၺ်း ဢၼ်ႁတ်းၸႂ်ႉႁႅင်းသိုၵ်းသေလႄႈ ၸွႆႈရတ်ႉသျႃးၼၼ်ႉၶႃႈၼေႃႈ။ ပေႃးဝႃႈမိူဝ်ႈလဵဝ်ၼႆႉ ရတ်ႉသျႃးၼႆႉ တေပႆႇၸၢင်ႈၽွမ်ႉၶဝ်ႈမႃး။ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ မၼ်းဝႅတ်ႉမၼ်းဝႆႉဢဝ်ၶႃႈၼေႃႈ။ တၢင်းၼိုင်ႈၼႆႉ ယူႇၶရဵၼ်းၼႆႉ တိုၵ်ႉႁပ်ႉမိုဝ်းတိုၵ်းၼႃႇၼေႃႈ။ ရတ်ႉသျႃးၼႆႉၵေႃႈ ၶႂ်ႈၵိုတ်းဢဝ် လွင်ႈပၢင်တိုၵ်းယူႇၶရဵၼ်းၼႆႉ မၼ်းၶႂ်ႈၵိုတ်းဢဝ် ၵူၺ်းၵႃႈ ဢမ်ႇၸၢင်ႈၵိုတ်းၶဝ်ႈမႃးပီထီႉႁႃႈၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၶႂ်ႈၵိုတ်းပၢင်တိုၵ်းဢီႇရၢၼ်ႇ ၵူၺ်းၵႃႈ ႁႂ်ႈဢီႇရၢၼ်ႇၼႆႉ ယွမ်းႁႂ်ႈလႆႈ တူၵ်းလူင်းၵၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢီႇရၢၼ်ႇၵေႃႈ ဢမ်ႇယွမ်း။ မိူၼ်မဵဝ်းလဵဝ်ၵၼ်ၵေႃႈၼေႃႈ တင်းရတ်ႉသျႃးၵေႃႈ မိူၼ်ၵၼ်။ ရတ်ႉသျႃးဢမ်ႇယွမ်းၵိုတ်းပၢင်တိုၵ်းၼႆႉ ယွၼ်ႉပိူဝ်ႈၸိူင်ႉၼႆ တႄႉတႄႉၼႆႉ ပရထႃးၼႃးထိပေႃးတီး ပူႇတိၼ်ႇၼႆႉ ၶႂ်ႈႁႂ်ႈၵိုတ်းတဵမ်မိူဝ်ႈလႂ်ဢႃႈ၊ ၶႂ်ႈႁႂ်ႈယူႇၶရဵၼ်းယွမ်းၵိုတ်း ယဝ်ႉၵေႃႈ ႁႂ်ႈပိၼ်ႇပၢႆႇလႅၵ်ႈလၢႆႈ ၽူႈၼမ်းၶွင်ယူႇၶရဵၼ်း လႅၵ်ႈလၢႆႈပႅတ်ႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ဢဝ်တၢင်ႇၵေႃႉၶိုၼ်ႈမႃး ယဝ်ႉၵေႃႈ ႁႂ်ႈယူႇၶရဵၼ်းယွမ်းသုမ်းၽႅၼ်ႇလိၼ် ၼႂ်းႁူဝ်ပၢၵ်ႇပုၼ်ႈၼၼ်ႉ တႃႇ 20 ပုၼ်ႈ ဢၼ်မီးဝႆႉ ႁႂ်ႈဢဝ်ဢၢပ်ႈပၼ်ရတ်ႉသျႃး။ ပေႃးယူႇၶရဵၼ်းယွမ်းလႆႈၵေႃႈ ပွင်ႇဝႃႈ ပၢင်တိုၵ်းၼႆႉ တေၵိုတ်းၵႂႃႇ။ ၵူၺ်းၵႃႈ ယူႇၶရဵၼ်းၵေႃႈ ဢမ်ႇယွမ်းၼေႃႈ၊ ယူးရူပ်ႉၵေႃႈ ဢမ်ႇယွမ်းလႆႈ။ တႄႇဝႃႈ တိုၵ်ႉသိုပ်ႇၸွႆႈယူႇၶရဵၼ်းၼႆႉ ယူႇၶရဵၼ်းလႄႈ ရတ်ႉသျႃးၼႆႉ ပႆႇယဝ်ႉၶႃႈ။ ပၢင်တိုၵ်းၼႆႉ မၼ်းယႂ်ႇယူႇ ဢမ်ႇၸႂ်ႈဝႃႈ ဢမ်ႇယႂ်ႇၶႃႈၼႃႇ။ တင်းသွင်ဢၼ်ၼႆႉၵေႃႈ တိုၵ်ႉမၢင်ႇၵၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႃသွင်ၵေႃႉမၢင်ႇၵၼ်ၼၼ်ႉလႄႈ မၼ်းပိူင်ႈၵၼ် မၼ်းပိူင်ႈတင်းဢီႇရၢၼ်ႇလႄႈ တင်းဢမေႇရိၵၢၼ်ႇမၢင်ႇၵၼ်။ မိူင်းတီႈတေၶဝ်ႈမႃးၸွႆႈတၢင်းၵၢၼ်သိုၵ်းဢမ်ႇမီး။ ၵမ်းၼႆႉ ဢဝ်မိူင်းမႃးတႅၵ်ႈၵၼ်။ မိူင်းၵမ်ႇပူးတီးယႃးၼႆႉ တၢင်းၵႂၢင်ႈၶႂ်ႈတၢၼ်ႇမိူင်းတႆးၵူၺ်း။ ၵူၺ်းၵႃႈ မႃးမၢင်ထႆးၼႆႉ ႁႅင်းမၼ်းမိူၼ်ၸိူင်ႉၼင်ႇ ၼူၵ်ႉပိတ်ႇလႄႈ ၸၢင်ႉမၢင်ဢၼ်ၼႆႉ မႃးမၢင်ထႆး မၼ်းပဵၼ်ၸိူင်ႉၼၼ်ၼႃႇဝႃႈ ၵမ်ႇပူးတီးယႃးၼႆႉ ဝၼ်းမိူဝ်ႈၼႆႉၼႆႉ သုမ်းၼႃႈသုမ်းလင်ၶႃႈၼႆႉၼႃႇ။ ၵၢၼ်ပၢႆးမၢၵ်ႈမီးၵေႃႈသုမ်း ၽႅၼ်ႇလိၼ်ဢၼ်ၶဝ်လႆႈယၢမ်ႈယူႇဝႆႉၼၼ်ႉၵေႃႈ ထႆးၵေႃႈယိုတ်း ၵူႈၸိူဝ်ႉၵူႈလွင်ႈသုမ်းမူတ်းၶႃႈ။ ယွၼ်ႉဝႃႈ ႁႅင်းလိူၵ်ႈၵႂႃႇမၢင်ပိူၼ်ႈတၢင်းၶႃႈၼႃႇ။ ၼၼ်ႉမၼ်းပဵၼ်ၸိူင်ႉၼၼ်။ မိူၼ်ၸိူင်ႉၼင်ႇ မိူင်းယႂ်ႇၶဝ်မၢင်ၵၼ်ၼႆႉၶႃႈ ႁဝ်းၶႃႈမႃးတူၺ်း မိူၼ်ၸိူင်ႉ ယူႇၶရဵၼ်း ယူႇလႆႈၼႆႉ ယွၼ်ႉပိူဝ်ႈသင် မီးယူးရူပ်ႉ လႄႈတင်းၼႃႇတူဝ်ႇ ယူႇတၢင်းလင် ပၼ်ႁႅင်း ယူႇၶရဵၼ်း ယူႇလႆႈ။ ၵမ်းၼႆႉ ဢီႇရၢၼ်း ဢၼ်ၼၼ်ႉတႄႉ ဢီႇရၢၼ်းၼႆႉ ဢမ်ႇၸႂ်ႈလႆႈၵႂႃႇမၢင်ႈဢမေႇရိၵၢၼ်ႇ၊ ဢမေႇရိၵၢၼ်ႇမႃးမၢင်ႈမၼ်းၶႃႈၼေႃႈ။ ဢီႇရၢၼ်းၼႆႉ တီႈမၼ်းၸုၵ်းယူႇလႆႈ မၢင်ႈတိုၵ်းမၢင်ႈလႆႈၼႆႉၵေႃႈ မၼ်းမီးၶႄႇ မီးရတ်ႉသျႃး။ ၵူၺ်းၵႃႈ တိုဝ်ႉတၢင်းတႃႇတေပေႉၼႆႉ ဢီႇရၢၼ်းမီးယူႇႁႃႉၼႆ မၼ်းမီးၼႃႇ၊ မၼ်းမီးတၢင်းတႃႇတေပေႉ။ ၵူၺ်းၵႃႈ တေသဵတ်ႈၵႃႈသဵတ်ႈႁူဝ်လႆႈၵႃႈႁိုဝ် တေၸုၵ်းမၼ်ႈယူႇၼႂ်းၶၢဝ်းယၢမ်းပၢင်တိုၵ်းၼႆႉ ႁိုင်ၵႃႈႁိုဝ် မွၵ်ႈၵႃႈၼၼ်ႉၵူၺ်း။ သဵၼ်ႈတၢင်းတႃႇတေပေႉ ဢမ်ႇမီး။ ၵူၺ်းၵႃႈ ပႂ်ႉဝၼ်းသုမ်းၼၼ်ႉ တေပဵၼ်ဝၼ်းလႂ်ၼၼ်ႉၵူၺ်း ဢီႇရၢၼ်းၼႃႇၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ တူဝ်ႇၼႄႇထရမ်ႉၼၼ်ႉ သင်ဝႃႈမိူင်းဢမေႇရိၵႃႇၼႆႉ မိူၼ်ၸိူင်ႉၼင်ႇ ၶွမ်ႇပၼီႇၼႆႉ ဢီႇရၢၼ်းၼႆႉ ယွၵ်းယွႆးမူတ်းယဝ်ႉဝႃႈၼႃႇ။ ၵူၺ်းၵႃႈ ဢမေႇရိၵႃႇၼႆႉ မၼ်းပဵၼ်မိူင်းတီႇမူဝ်ႇၶရေႇသီႇလႄႈ မီးဢၼ်ၶၢၼ်ႉဢမ်းၼၢတ်ႈၵၼ်ဝႆႉ။ ၶဝ်ဝႃႈ ထူင်ႇတုၼ်းဢမ်းၼၢတ်ႈၼႃႇၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈ တူဝ်ႇၼႄႇထရမ်ႉ တေႁဵတ်းၼင်ႇဢၼ်ၵၢင်ၸႂ်မၼ်းၶႂ်ႈႁဵတ်းၵူၺ်းၼႆႉ ပေႃးသၽႃးဢမ်ႇမၵ်းမၼ်ႈ မၼ်းၵေႃႈဢမ်ႇႁဵတ်းလႆႈ။ ဢၼ်ၶၢဝ်းယၢမ်းတီႈမၼ်းႁဵတ်းၼင်ႇၵၢင်ၸႂ်မၼ်းလႆႈၼၼ်ႉ မၼ်းမီးၶၢဝ်းတၢင်း 60 ဝၼ်းၵူၺ်း မိူဝ်ႈလဵဝ်မၼ်းပူၼ်ႉမႃးပႅတ်ႈယဝ်ႉၼႃႇ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဝႃႈ တူဝ်ႇၼႄႇထရမ်ႉၼၼ်ႉ တေႁဵတ်းမိူၼ်ၼင်ႇရတ်ႉသျႃးမၢင်ႈယူႇၶရဵၼ်းၼၼ်ႉ ႁဵတ်းဢမ်ႇလႆႈ။ ယွၼ်ႉပိူဝ်ႈၼႂ်းသၽႃးၼႆႉ သၢၼ်ၶတ်း ၽၢႆႇသၢၼ်ၶတ်း မိူၼ်ၸိူင်ႉၼင်ႇၽၢႆႇၶၢၼ်ႉၼၼ်ႉၼေႃႈ ၽၢႆႇတီႇမူဝ်ႇၶရႅတ်ႉၶဝ်ၼႆႉၼေႃႈ မၼ်းတေမီးသွင်ပႃႇတီႇယႂ်ႇယႂ်ႇၶႃႈၼေႃႈ။ ပႃႇတီႇၽၵ်ႉရီႇပပ်ႉလီႇၵၼ်ႇၼႆႉ ပႃႇတီႇၼႆႉသမ်ႉ ပဵၼ်ပႃႇတီႇတူဝ်ႇၼႄႇထရမ်ႉၼႆႉ လႆႈယိၼ်းလီ ၸုၵ်းမၼ်ႈ ယုၵ်ႉမိုဝ်းပၼ်ႁႅင်းတူဝ်ႇၼႄႇထရမ်ႉယူႇယဝ်ႉ။ ၵမ်းၼႆႉ ပႃႇတီႇတီႇမူဝ်ႇၶရႅတ်ႉ ဢၼ်ပဵၼ်ပႃႇတီႇၶွင်ပရထႃးၼႃးထိပေႃးတီး ၸူဝ်းပၢႆႇတဵၼ်ႇ တီႈပူၼ်ႉမႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႃႇ မၼ်းပဵၼ်ၽၢႆႇသၢၼ်ၶတ်း ဢၼ်တူဝ်ႇၼႄႇထရမ်ႉႁဵတ်းၼႆႉ မၼ်းပူၼ်ႉဢမ်းၼၢတ်ႈမၼ်းယဝ်ႉ။ ပေႃးဝႃႈမၼ်းပူၼ်ႉ 10 ဝၼ်းယဝ်ႉလႄႈ တူဝ်ႇၼႄႇထရမ်ႉၼႆႉ တိုၵ်ႉသိုပ်ႇၶဝ်ႈပၢင်တိုၵ်းတေႃႇဢီႇရၢၼ်းၼႆ ပႃႇတီႇတီႇမူဝ်ႇၶရႅတ်ႉၼႆႉ တေယိုၼ်ႈသၽႃး ႁႂ်ႈထွတ်ႇထွၼ်တူဝ်ႇၼႄႇထရမ်ႉ ဢွၵ်ႇၸၼ်ႉပႅတ်ႈ ၸၼ်ႉပရထႃးၼႃးထိပေႃးတီးမၼ်း။ ယွၼ်ႉပိူဝ်ႈၸိူင်ႉၼႆ တူဝ်ႇၼႄႇထရမ်ႉၵေႃႈ ၼင်ႇႁိုဝ်မၼ်းတေဢမ်ႇလႆႈဢွၵ်ႇ မၼ်းၵေႃႈၵိုတ်းၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်း ႁဝ်းၵိုတ်းတိုၵ်းၵၼ်ၼေႃႈ မၼ်းဢဝ်တူဝ်ၼႆႉသေလႄႈ ၵႄႈၵၢၼ်မိူင်းၼႂ်းမိူင်းမၼ်းၼႃႇ။ မၼ်းမိူၼ်ၶွမ်ႇမိဝ်ႇၼိတ်ႉၶႃႈ ဝႃႈၶွမ်ႇမိဝ်ႇၼိတ်ႉဝႃႈသင်ႇပုပ်ႉ ပေႃးဝႃႈပဵၼ်ၶႄႇၼႆၵေႃႈ သီၸိၼ်ႉၽိင်သင်ႇ တႅမ်ႈလူင်းလၢႆးမိုဝ်းၵၼ်ယဝ်ႉဢႃႈ။ ပေႃးပဵၼ်ရတ်ႉသျႃးၼႆၵေႃႈ ပူႇတိၼ်ႇလူင်းလၢႆးမိုဝ်းပၼ်ဢဝ် မၢင်ဢႃႈ ပဵၼ်ႁူဝ် တေၸႂ်ႉပၢင်တိုၵ်းၶၢဝ်းယၢမ်းတၢၼ်ႇႁိုဝ်ဢမ်ႇႁူႉ လူဝ်ႇလႆႈမၢင်ဝႆႉၵွၼ်ႇ။ ယွၼ်ႉပိူဝ်ႈတူဝ်ၼႆႉ ပရထႃးၼႃးထိပေႃးတီးၼၼ်ႉ ဢမ်းၼၢတ်ႈသုင်သုတ်းၶႃႈ။ မိူဝ်ႈဢမေႇရိၵႃႇၼႆႉ ၶဝ်ပၼ်ပရထႃးၼႃးထိပေႃးတီး ဢမ်းၼၢတ်ႈသုင်သုတ်းၼႆႉ ပၼ် 60 ဝၼ်းၼႆၶႃႈလႄႈၼႃႇ။ ပေႃးဝႃႈလိူဝ် 60 ဝၼ်းၼႃႇ ဢမ်ႇယဝ်ႉယႃႇၼႆၵေႃႈ ၵႃႈလႆႈထွႆ ၵႃႈလႆႈၶိုၼ်းဢုပ်ႇၼႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼၼ် မၼ်းပိူင်ႈဝႆႉၸိူင်ႉၼၼ်ၼႃႇၶႃႈၼေႃႈ။ တႄႉတႄႉၼႆႉ သင်ဝႃႈ တူဝ်ႇၼႄႇထရမ်ႉၼႆႉ မီးဢမ်းၼၢတ်ႈတဵမ် မိူၼ်ၸိူင်ႉၼင်ႇ ပူႇတိၼ်ႇ ႁဵတ်းၸိူင်ႉၼင်ႇ ပူႇတိၼ်ႇ ၶဝ်ႈမႃးမၢင်ႈယူႇၶရဵၼ်းၼႆၶႃႈၼႃႇ မၼ်းလူဝ်ႇလႆႈထွမ်ႇၽႂ်ၵေႃႈလူး ယူႇတီႈပရထႃးၼႃးထိပေႃးတီး ပူႇတိၼ်ႇၼႆႉလႄႈ သင်ႇၵၢၼ် မၢင်ႈလႆႈတဵမ်တီႈ ႁႂ်ႈပၼ်ယူႇၶရဵၼ်းၼႆၼေႃႈ။ ၵူၺ်းၵႃႈ ယူးရူပ်ႉၵေႃႈ ၸွႆႈတဵမ်တီႈ ဢမေႇရိၵၢၼ်ႇၵေႃႈ ၸွႆႈတဵမ်တီႈလႄႈ ဝႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ၸုၵ်းတေႃႇသူႈ တေႃႇရတ်ႉသျႃးလႆႈ ၶၢဝ်းတၢင်း 5 ပီ ပႆႇတဵမ်လီဢေႃႈၼေႃႈ။ ၵေႃႈယၢင်ႈၶဝ်ႈမႃးၼႂ်းပီထီႉ 5 ယဝ်ႉၼႃႇၶႃႈၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ သမ်ႉၸၢင်ႈႁဵတ်းၸိူင်ႉၼၼ်ၶႃႈလူး။ ပေႃးတေမၢင်ႈတႄႉတႄႉၼႆ ၵမ်းဝႃႈ ၸၢတ်ႈၸိုင်ႈလုမ်ႈၾႃႉၶဝ် သၢၼ်ၶတ်းဢိူဝ်ႈ ၵမ်းဝႃႈ ယူးရူပ်ႉၶဝ်ႁၢမ်ႈဢိူဝ်ႈ ၵမ်းဝႃႈ သၽႃးဢမေႇရိၵၢၼ်ႇႁၢမ်ႈဢိူဝ်ႈ ၵမ်းဝႃႈ ၽၢႆႇၶတ်းၶၢၼ်ႉ မိူၼ်ၸိူင်ႉၼင်ႇ ၽၢႆႇတီႇမူဝ်ႇၶရႅတ်ႉၶဝ်ႁၢမ်ႈဢိူဝ်ႈ တူဝ်ႇၼႄႇထရမ်ႉၼႆႉ မၼ်းမိူၼ်ၸိူင်ႉဝႃႈ ၶႂ်ႈတေႃႇတဵမ်တီႈဢွၵ်ႇၵႆၼႆႉ ႁၢႆႉၼႆဢႃႈ။ ၵူၺ်းၵႃႈ မၼ်းတိုၵ်ႉလႆႈထုၵ်ႇၶင်ဝႆႉဢႃႈ။ မိူၼ်ၸိူင်ႉၼင်ႇ ၵႂၢႆးတိုၵ်းငႃ မတ်ႉၸပ်းဝဵတ်းဝႆႉဢႃႈ။ ၶႂ်ႈလႅၼ်ႈလေႃႇသေတႃႉ ၸိုၵ်းၽႅတ်ႈတိုၵ်ႉၸပ်းၶေႃးဝႆႉ ၸပ်းသၢႆၼင်ဝႆႉ ဢမ်ႇၸၢင်ႈႁဵတ်းတႄႉတႄႉၼႃႇၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ ပဵၼ်ၵႂၢႆးတိုၵ်းငႃလၢမ်းၸိူၵ်ႈၼႃႇ။ ၵမ်းၼႆႉ ပူႇတိၼ်ႇသမ်ႉ ပဵၼ်ၵႂၢႆးတိုၵ်းငႃ ဢၼ်ထွတ်ႇသၢႆလင်မၼ်းလႆႈတဵမ်တီႈၼႃႇ။ ပေႃးမၼ်းပေႉၵေႃႈပေႉ ဢမ်ႇပေႉၵေႃႈယဝ်ႉ မၢင်ၼႆႉတိၵ်း ၸူဝ်ႈၵႃႈမၼ်းပႆႇတၢႆ မၼ်းပဵၼ်ၸိူင်ႉၼႆ။ သီၸိၼ်ႉၽိင်ၵေႃႈ မိူၼ်ၼၼ်ၼႆၵေႃႈ သီၸိၼ်ႉၽိင်ၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈ ၵႄႈၶႆပပ်ႉပိူင်လၵ်းမိူင်းၶွင်မၼ်းၶႃႈလူးၼေႃႈ။ တႄႉတႄႉၼႆႉ သီၸိၼ်ႉၽိင်ၼႆႉ ၶဝ်မိူဝ်ႈတၢင်းၼႆႉ ၶဝ်တေဢမ်ႇလႆႈပဵၼ်ပရထႃးၼႃးထိပေႃးတီးတေႃႇၸူဝ်ႈၶႃႈၼႃႇ။ ၶဝ်ၼႆႉ ပပ်ႉပိူင်ၶွင်ၶဝ်ၼႂ်းၶႄႇၼႃႇ။ ၵူၺ်းၵႃႈ ဝၢႆးလင်မႃးၼႆႉ ဝၢႆးလင် ယၢင်ႇၼႆႉ ဢၼ်ပဵၼ်ပရထႃးၼႃးထိပေႃးတီး ႁူဝ်ၸိၼ်းထဝ်ႈၶဝ်ၼၼ်ႉၼေႃႈ တီႈၼႂ်းၶိုၼ်းၼၼ်ႉ လူင်းၵႂႃႇပုပ်ႉၼႆႉ သီၸိၼ်ႉၽိင်ၶိုၼ်ႈမႃး။ ပေႃးသီၸိၼ်ႉၽိင်ၶိုၼ်ႈမႃးပုပ်ႉၼႆႉ သီၸိၼ်ႉၽိင်ၼႆႉ ၶဝ်မႃးၵႂႃႇၸပ်းဢမ်းၼၢတ်ႈၶႃႈၼေႃႈ။ မၼ်းၸင်ႇဝႃႈ ၵေႃႉလႂ်လႅပ်ႈပၼ်ႁႅင်းမၼ်း ၵေႃႉလႂ်ပဵၼ်ၸႂ်မၼ်း ၵေႃႉလႂ်လႅပ်ႈပဵၼ်ၽေးတေႃႇမၼ်း မၼ်းမၢင်ႇပႅတ်ႈ မၢင်ႇပႅတ်ႈၼႆၵေႃႈ ၶိုၼ်းၶဵၼ်တႅမ်ႈပပ်ႉပိူင်လၵ်းမိူင်းၶႄႇၶိုၼ်ႈမႃးမႂ်ႇ ဝႃႈပရထႃးၼႃးထိပေႃးတီး သီၸိၼ်ႉၽိင်ၼႆႉ ယူႇၵႂႃႇလႆႈတေႃႇၸူဝ်ႈသုတ်းပၢၼ်ၼေႃႈ။ ၸူဝ်ႈၵႃႈမၼ်းပႆႇတၢႆၼႆႉ ပဵၼ်ပရထႃးၼႃးထိပေႃးတီးလႆႈတေႃႇၸူဝ်ႈ ႁဵတ်းၼႆၶႃႈၼႃႇ။ ၼေႃႈ မၼ်းမီးဢမ်းၼၢတ်ႈတဵမ်ဢႃႈၼေႃႈ။ မိူၼ်ၸိူင်ႉၼင်ႇ သီၸိၼ်ႉၽိင်ၼႆႉ သီၸိၼ်ႉၽိင်ၼႆႉ ၶိမ်ၸွင်ႇဢုၼ်ႇၼႆႉ ၶိမ်ၸွင်ႇဢုၼ်ႇၼႆႉ ၽူႈၼမ်းၵဝ်းလီၼိူဝ်ၶႃႈၼေႃႈ။ ၵမ်းၼႆႉ ပူႇတိၼ်ႇၼႆႉ ၽူႈၼမ်းရတ်ႉသျႃး။ ၶဝ်သၢမ်ၵေႃႉၼႆႉ ပဵၼ်ၵႂၢႆးတိုၵ်းငၢၼ်း တီႈထွတ်ႇသၢႆလင်မၼ်းၼႃႇ ၼႃႇ။ ထွတ်ႇသၢႆလင်မၼ်း ၶႂ်ႈလႅၼ်ႈလေႃႇၽႂ်ၵေႃႈလႅၼ်ႈ ယူႇတီႈမၼ်းၼႃႇ။ ထွတ်ႇသၢႆလင်ဝႃႈ ၵမ်းၼႆႉ တူဝ်ႇၼႄႇထရမ်ႉ ၵႂၢႆးတိုၵ်းငၢၼ်း တီႈဝႃႈ ပဵၵ်ႉသမ်ႉဝႃႈ ပူတ်းဢႅၵ်ႇမၼ်းၼႆႉ ၶၢဝ်းၼႃးတူင်ႈပွင်ႇယဝ်ႉၼႆသေတႃႉၵေႃႈ ပႆႇၸၢင်ႈထၢင်ႇႁၢင်ႈၵႂႃႇၵိၼ်ၼႆလီ တိုၵ်ႉၺႃးၸိူၵ်ႈၽႅတ်ႈၼၼ်ႉ ၸပ်းသၢႆၼင်ဝႆႉယူႇ။ ႁဝ်းမႃးတႅၵ်ႇၵၼ်ဝႆႉ ၵႂၢႆးတိုၵ်းငၢၼ်း သီႇတူဝ်လုမ်ႈၾႃႉ ႁဝ်းဝႃႈၼေႃႈ။ မိူၼ်ၸိူင်ႉၼင်ႇ ထီႉၼိုင်ႈၼႆႉ တူဝ်ႇၼႄႇထရမ်ႉ၊ ထီႉသွင်မႃး ရတ်ႉသျႃး၊ ထီႉသၢမ်မႃး ၶႄႇ၊ ထီႉသီႇမႃး ၵဝ်းလီၼိူဝ်ၼႆႉ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ တေဢမ်ႇထၢင်ႇႁၢင်ႈမိူၼ်ၶဝ်ၼၼ်ႉၶႃႈၼေႃႈ။ တႄႇဝႃႈ ၵမ်းၼႆႉ မိူၼ်ၸိူင်ႉ ဢိတ်ႇသရေးၵေႃႈ မိူၼ်ၵၼ်ၼႃႇ။ ဢိတ်ႇသရေးၼႆႉ တေမၢင်ႇလိူင်ႈတီႈၼႆႉ မၼ်းတေမီးၽၢႆႇ ပေႃးဝႃႈ ၽၢႆႇပႃႇတီႇလၢႆပႃႇတီႇ ဢမ်ႇႁၼ်လီၼိူဝ် ဢမ်ႇႁၼ်လီၼိူဝ် ဢၼ်ပဵၼ်ၸွမ်ၽွင်းလူင် ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၶႃႈၼေႃႈ။ ပေႃးဝႃႈ ၶဝ်ၸိူဝ်းၼၼ်ႉ ဢမ်ႇႁၼ်လီမၼ်း မၼ်းၶႂ်ႈမၢင်ႇတဵမ်တီႈၼႆၵေႃႈ ဢမ်ႇၸၢင်ႈမၢင်ႇ မၼ်းၵေႃႈလႆႈထွႆ မၼ်းလႆႈထွမ်ႇၼႂ်းသၽႃးမၼ်းလႆႈလီ မၼ်းၵေႃႈၼႃႇ။ ယၢမ်းလူၺ်ႈမိူင်းၶဝ်ၼႆႉၵေႃႈ ၵွၼ်ႇၼႅဝ်းတၢင်း တီႇမူဝ်ႇၶရေႇသီႇၵေႃႈ မၼ်းတေမီးလၢႆပႃႇတီႇ မႃးႁူမ်ႈမၼ်းၼႃႇၶႃႈၼေႃႈ။ တႃႇတေတင်ႈလူင်ပွင်ၸိုင်ႈ မၼ်းဢမ်ႇၸႂ်ႈပႃႇတီႇသဵင်လဵဝ် မၼ်းဢမ်ႇၸႂ်ႈပႃႇတီႇလဵဝ်သေလႄႈမၢင်ႇၼႃႇၶႃႈၼေႃႈ။ မိၼ်းဢွင်ႇလႅင်ႇ သေၶႃႈယဝ်ႉၼႆဝႃႇ။ မိၼ်းဢွင်ႇလႅင်ႇၼႆႉၵေႃႈ ပႃးဢေႃႈၶႃႈၼေႃႈ။ မိၼ်းဢွင်ႇလႅင်ႇၼႆႉၵေႃႈ ပႃးဢေႃႈ။ ၵူၺ်း မိၼ်းဢွင်ႇလႅင်ႇၼႆႉ မၼ်းပဵၼ်ၵႂၢႆးသင်ၼႆ မၼ်းပဵၼ်ၵႂၢႆးတွၼ်ႈၼႆ ၸွင်ႇဝႃႈၼႆ မၼ်းပေႉၸုင်းၶႃႈလူး။ ၵူၺ်းၵႃႈ တၢင်းႁၢႆႉမၼ်းတႄႉ မၼ်းပဵၼ်ၵႂၢႆးတွၼ်ႈပၢႆၶႃႈလႄႈ။ မိၼ်းဢွင်ႇလႅင်ႇၼႆႉ ပီႈၼွင်ႉၶဝ်ဝႃႈ ဢမ်ႇပႃးမိၼ်းဢွင်ႇလႅင်ႇၼေႃႈ။ မိၼ်းဢွင်ႇလႅင်ႇၼႆႉ မၼ်းပဵၼ်ၵႂၢႆးတွၼ်ႈပႃႇ ပဵၼ်ၵႂၢႆးတွၼ်ႈပႃႇၼႆႉ မၼ်းဢမ်ႇၸႂ်ႈဝႃႈ ႁၢႆႉတႄႉတႄႉ မၼ်းဢမ်ႇၸႂ်ႈၶုမ်းတီႈယူႇ ၵုမ်းတီႈယူႇလႆႈတႄႉတႄႉၶႃႈ။ မၼ်းတွၼ်ႈပႅတ်ႈၶႆလုၵ်ႈၼႃႇ ၵိုတ်းလုၵ်ႈၼႃႇ ၶႆၼႃႇ ၼႃႇ မိၼ်းဢွင်ႇလႅင်ႇ မိူၼ်ၼင်ႇၼႆ ၵႂႃႇတၢင်းပုၼ်ႉ ၺႃးၵူဝ်းၵၢင်ႉ မႃးတၢင်းၼႆႉ ၺႃးဝႃႉ ဢၼ်လႂ်တႅပ်းလႅပ်ႈလႅပ်ႈ တီႈၶဵင်ႇတႃႇမၼ်းလႆႈ မၼ်းတေၵိုတ်းပႅတ်ႈ ႁဵတ်းဢူၺ်းလီ ၼေႃႈ။ ဢၼ်လႂ်တီႈတေလုၵ်ႉၶိုၼ်ႈ ၽွမ်ႉတေလေႃႇမၼ်း မၼ်းၵေႃႈလေႃႇလေႃႇသုတ်းသုတ်းၼၼ်ႉၶႃႈၼႃႇ မိၼ်းဢွင်ႇလႅင်ႇၼႆႉ။ ၵမ်းၺႃး PDF ၶဝ်မၢင်ၼႆႉ ယၢင်းၽိူၵ်ႇၶဝ်မၢင်ၼႆႉ ၺႃးၶၢင်ၶဝ်မၢင်ၼႆႉ ၸၢင်ႉၶဝ်မၢင်ၼႆႉ မိၼ်းဢွင်ႇလႅင်ႇၼႆႉ မၼ်းၸႂ်ႉပရိယႄႇယူႇၵႂႃႇၵူၺ်းၼႃႇ။ ၵႂၢႆးထိုၵ်းတူဝ်ၼႆႉ ၵႂၢႆးထိုၵ်းမိၼ်းဢွင်ႇလႅင်ႇၼႆႉ မၼ်းပဵၼ်ၵႂၢႆးထိုၵ်းတွၼ်ႈပႃႇၼႃႇ တွၼ်ႈၺႃးၶႆႇဢမ်ႇလုၵ်ႉၼႃႇၼေႃႈ။ မၼ်းႁႅင်းမၼ်းတဵမ်ထူၼ်ႈၼေႃႈ မၢၵ်ႇလမ်းၶွင်ႈၵေႃႈ ဢမ်ႇယိုင်ႈတဵမ်ထူၼ်ႈၼေႃႈၼႃႇ မိၼ်းဢွင်ႇလႅင်ႇၼႆႉ။ မၼ်းတေပဵၼ်ၸိူင်ႉၼၼ်ၵူၺ်း။ ဢဝ်ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းလုမ်ႈၾႃႉၼႆႉ ၵႂၢႆးထိုၵ်းငၢၼ်းလၢႆလၢႆၶႃႈၼေႃႈ။ ၶဝ်ၼႆႉ ၽွမ်ႉတေလႆႈလေႃႇၵၼ်ၵူႈၶၢဝ်းယၢမ်း။ မိူၼ်ၸိူင်ႉၼင်ႇ မိူင်းလဵၵ်ႉမိူင်းလွၵ်ႈၼႆႉ ပဵၼ်ယိူဝ်ႇၼၼ်ႉၶႃႈၼေႃႈ။ ပဵၼ်တီႈၼႃးၼေႃႈ ၼၼ်ႉၵေႃႈၼေႃႈ ပေႃးမႃးတႅၵ်ႇၼမ်ႉၵႂၢႆးၵၼ်ၼႃႇ ပေႃးတေမၢင်ႇၵၼ်မႃးၼႆႉ မၢင်ႇၵမ်းသိုဝ်ႈ ႁဵတ်းၶီႈႁဵတ်းပၢႆၼႃႇ လေႃႇတီႈၼႃးတၢင်းမၼ်း။ မိူၼ်ၸိူင်ႉမိူဝ်ႈလဵဝ်ၼႆႉ မိူၼ်ၸိူင်ႉမိူဝ်ႈလဵဝ်ၼႆႉ မိူင်းလဵၵ်ႉမိူင်းလွၵ်ႈၼႆႉ ၺႃးၵိၼ်ၸၢၵ်ႇၼႆၶႃႈၼေႃႈ။ မိူင်းယႂ်ႇတႄႉ ၶဝ်ၺႃးၵၼ်ၵမ်းသိုဝ်ႈ။ တူၺ်းၵၼ်လႄႈ ရတ်ႉသျႃးမႃးမၢင်ႇယူႇၶရဵၼ်းၼႆၵေႃႈ မီးၽႂ်ႁတ်းသူင်ႇႁႅင်းသိုၵ်းၶဝ်ႈၸွႆႈရတ်ႉ မီးၽႂ်ႁတ်းသူင်ႇႁႅင်းသိုၵ်း ၶဝ်ႈၸွႆႈယူႇၶရဵၼ်းသေ တိုၵ်းရတ်ႉသျႃး ဢမ်ႇမီးၽႂ်ၶႃႈ။ ၵူၺ်းရတ်ႉသျႃးၼႆႉ ၵဝ်းလီၼိူဝ်ၼႆႉ ထွတ်ႇသၢႆလင်မႃးတဵမ်တီႈ ထွတ်ႇသၢႆလင်မႃးၵေႃႈ မႃးလေႃႇတဵမ်တီႈ ဢဝ်ႁႅင်းသိုၵ်းမႃး 30,000 မႃးတၢႆ 15,000 လွတ်ႈၶိုၼ်း 15,000 ၼေႃႈ။ 15,000 ၼႆႉ မႃးတၢႆဢႃႈ မႃးတၢႆၼႂ်းမိူင်းယူႇၶရဵၼ်းၶႃႈၼေႃႈ။ တႄႇဝႃႈ ႁဝ်းၵေႃႈတူၺ်းတီႈၼႆႈၼႆႉ ပေႃးပဵၼ်မႁႃႇဢမ်းၼၢတ်ႈလႆႈ ၶဝ်ႁွင်ႉၽႂ်မႃးၵေႃႈလႆႈ။ မိူၼ်ၸိူင်ႉၼင်ႇ ဢမေႇရိၵႃႇၼႃႇ မၼ်းၶႂ်ႈတိုၵ်းပိူၼ်ႈၼႆ ဢူၺ်းလီတီႈမၼ်းၽွမ်ႉလႄႈ ၶဝ်တိုၵ်းၸွမ်းမၼ်းၼႆ မိူၼ်ၸိူင်ႉဢိတ်ႇသရေးမၼ်းၼေႃႈ။ ဢိတ်ႇသရေးၼႆႉ ၶဝ်ႈၵႂႃႇၸွမ်းၵမ်းလဵဝ်။ ပႆႁွင်ႉယူးရူပ်ႉ ယူးရူပ်ႉၼႆႉ မၼ်းၵေႃႈမီးဢႃႇၼႃႇ တႃႇတေတေႃႇလွင်းတေႃႇယူႇ။ ဢမေႇရိၵၢၼ်ႇၶဝ်လူး မၼ်းမႃးၶႃႈလႄႈၼႃႇ။ ယူးရူပ်ႉၼႆႉ ဢမေႇရိၵၢၼ်ႇၼႆႉႁွင်ႉဢႃႈ တွၵ်ႉၸိုဝ်ႈၼႆႉႁွင်ႉဢႃႈၼႃႇ တွၵ်ႉၸိုဝ်ႈမၼ်းၼႆႉႁွင်ႉဢႃႈ။ ဢင်းၵိတ်ႉ သူင်ႇႁိူဝ်းသူမႃး၊ ၾရင်ႇသဵတ်ႈ သူင်ႇႁိူဝ်းသူမႃး၊ ယိူဝ်းရမၼ်း သူင်ႇႁိူဝ်းသူမႃး။ ၶဝ်ၸိူဝ်းၼၼ်ႉမႃးၶႃႈၼႃႇ။ မၢၵ်ႇလမ်းၶေႃးၶဝ် တိုၵ်ႉတဵမ်ၶေႃးၶဝ်လူး။ ၶဝ်ၸိူဝ်းၼၼ်ႉ ၸင်ႇမႃးယဝ်ႉၼႃႇ။ ၶဝ်ၵေႃႈပဵၼ်ၵႂၢႆးထိုၵ်းငၢၼ်း တီႈဢၼ်လႆႈထုၵ်ႇမတ်ႉသၢႆလင်ဝႆႉ ၸိူၵ်ႈၽႅတ်ႈမတ်ႉဝႆႉ။ ပေႃးတေမႃးၼႂ်းသၽႃး ၶဝ်ဢမ်ႇၽၢၼ်ႇမႃးလႆႈၼေႃႈ။ ၵူၼ်းမိူင်းၶဝ်ဢမ်ႇႁၼ်လီၵေႃႈ ဢမ်ႇမႃးလႆႈ။ မၼ်းမိူၼ်ၸိူင်ႉၼၼ်ပႅတ်ႈၶႃႈၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၵေႃႈ မိူၼ်ၵၼ်ၼႆႉ ႁဝ်းၶႃႈမႃးတူၺ်းၼႆႉ ၵႂၢႆးထိုၵ်းငၢၼ်းဢဝ်ၼႂ်းသီႇႁႃႈတူဝ်ၼႆႉ ပေႃးၶဝ်လေႃႇၵၼ်မႃးၼႆႉ ၶဝ်ဢမ်ႇလေႃႇၵၼ်ၵမ်းသိုဝ်ႈၶႃႈ။ တူၺ်းၶႃႈလႄႈ ဢမေႇရိၵႃႇၼႆႉ ရတ်ႉသျႃးၼႆႉ ၶၼ်ၽူႈၶဵၼ်ၼႆႉ တႄႉ တွင်ႈၶႃႈမၢင်ႇၵၼ်ၶႃႈ ၶႃႈမၢင်ႇၼႃႇ ၶႃႈၵေႃႈတိုၵ်ႉဢုပ်ႇမၼ်းလႆႈဢႃႈ။ ၵမ်းၼႆႉ ၶႄႇလႄႈ ဢမေႇရိၵႃႇၼႆႉ ၶဝ်ၵေႃႈမၢင်ႇၵၼ်။ ပေႃးၶဝ်မၢင်ႇၵၼ်မႃးမိူဝ်ႈလႂ် မိူင်းလဵၵ်ႉမိူင်းလွၵ်ႈၸိူဝ်းၼႆႉ တေလႆႈလိူၵ်ႈဢႃႈ တေၸွႆႈၽႂ် တေယူႇၽၢႆႇလႂ် တေလႆႈလိူၵ်ႈဢႃႈ။ ဢမ်ႇၶႂ်ႈလိူၵ်ႈၵေႃႈ တေလႆႈလိူၵ်ႈဢႃႈ။ ပေႃးဝႃႈတေယူႇႁဵတ်းၼူၵ်ႉသွင်ႁူဝ်ၼႆႉ သၢမ်ႁူဝ်ၼႆႉၼႃႇ မိူင်းဢၼ်ၼၼ်ႉ ထၢမ်ဝႃႈတေယူႇလွတ်ႈလႆႈၼႆ ဢမ်ႇယူႇလွတ်ႈလႆႈၶႃႈၼႃႇ။ မၼ်းဢမ်ႇၸႂ်ႈၵႃႈပၢၼ်မၼ်းၼေႃႈ။ ပေႃးဝႃႈသူၸပ်းၽၢၵ်ႇၽၢႆႇၼႆႉၼႆၵေႃႈ ၽၢႆႇၼၼ်ႉၵေႃႈ တေလႆႈၸွႆႈတဵမ်တီႈဢႃႈ။ ပေႃးဝႃႈတိုၵ်ႉၽၢႆႇပုၼ်ႉၵေႃႈႁဵတ်းၵေႃႉ ၽၢႆႇၼႆႉၵေႃႈႁဵတ်းၵေႃႉၼႆ ၵမ်းလိုၼ်းသုတ်းမႃး ဢမ်ႇမီးၽႂ်ဝႆႉၸႂ်ဢႃႈ။ ၺႃးပိူၼ်ႈႁပ်ႉ ၺႃးပိူၼ်ႈမၢင်ႇဢဝ်မိူၼ်ၵၼ်ၶႃႈၼေႃႈ။ တႄႇဝႃႈ ပေႃးဝႃႈပဵၼ်ပၢင်တိုၵ်း ၵႂၢႆးထိုၵ်းငၢၼ်း သၢမ်တူဝ်သီႇတူဝ် မၢင်ႇၵၼ်တႄႉတႄႉတႄႉ ၶဝ်လွၼ်ၵမ်းသိုဝ်ႈတႄႉ ဢၼ်ပဵၼ်မိူင်းလဵၵ်ႉမိူင်းလွၵ်ႈၼႆႉ ၸိူဝ်းၼႆႉ တေလႆႈၶဝ်ႈပႃးၶႃႈၼေႃႈ။ ၶဝ်တေႁွင်ႉၶဝ်ႈပႃးၵမ်းလဵဝ်။ မိူဝ်ႈလဵဝ်ၼႆႉ ၶွင်ၶႄႇလႄႈ ဢမေႇရိၵၢၼ်ႇၵေႃႈ ဢမ်ႇမၢင်ႇၵၼ်လႄႈ ယူးရူပ်ႉၵေႃႈ ဢမ်ႇၶဝ်ႈမႃးပႃး။ ၵမ်းၼႆႉ ရတ်ႉသျႃးလႄႈ ဢမေႇရိၵၢၼ်ႇၵေႃႈ ဢမ်ႇမၢင်ႇၵၼ်၊ ယူးရူပ်ႉၵေႃႈ ဢမ်ႇၶဝ်ႈမႃးၸွႆႈ ယွၼ်ႉပိူဝ်ႈ မၢင်ႇတူဝ်ယႂ်ႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉယူးရူပ်ႉၼႆႉ မၼ်းၶႂ်ႈမၢင်ႇရတ်ႉသျႃးၼႆႉ ပေႃးၵႅတ်ႇၶဵဝ်ႈ ပေႃးငၢႆႈငၢႆႈ ၶႂ်ႈမၢင်ႇရတ်ႉသျႃး ဢမ်ႇႁတ်းမၢင်ႇၶႃႈလႄႈ။ ယွၼ်ႉပိူဝ်ႈ ပီႈယႂ်ႇမၼ်း ဢမေႇရိၵၢၼ်ႇၼႆႉ ဢမ်ႇမၢင်ႇၸွမ်းၶႃႈၼႃႇ။ ပေႃးဢမေႇရိၵၢၼ်ႇဝႃႈ မၢင်ႇဢၼ်ၼႆႉ ယူးရူပ်ႉၵေႃႈ မၢင်ႇၶႃႈ။ ယွၼ်ႉဝႃႈ ယွၼ်ႉပိူဝ်ႈၶဝ်ၸွႆႈယူႇၶရဵၼ်းမႃးၶႃႈ။ ယူႇၶရဵၼ်းၼႆႉ ပဵၼ်ယူးရူပ်ႉၶႃႈလူး၊ ယူႇၶရဵၼ်းၼႆႉ ယူႇၼႂ်းယူးရူပ်ႉၶႃႈၼႃႇ။ ယူးရူပ်ႉတီႈဢၼ်ၸပ်းရတ်ႉသျႃး ၸပ်းပႄႇလႃႇရုတ်ႉ။ မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈမိူၼ်ၵၼ်၊ ပေႃးမၼ်းၶႂ်ႈႁွင်ႉၵဝ်းလီၼိူဝ်ၼႆ ၶႂ်ႈႁွင်ႉပႄႇလႃႇရုတ်ႉၼႆ ၶဝ်ႈပၢင်တိုၵ်းၸွမ်းမၼ်းၼႆ ၶဝ်ၸိူဝ်းၼႆႉၵေႃႈ ၵႃႈတေလႆႈၶဝ်ႈၼႃႇ။ မိူၼ်ၸိူင်ႉၼင်ႇ ၶႄႇၼႆႉ ႁွင်ႉမိၼ်းဢွင်ႇလႅင်ႇ ၶဝ်ႈပၢင်တိုၵ်းၸွႆႈမၼ်းဝႃႈၼႆ မိၼ်းဢွင်ႇလႅင်ႇၼႆႉၵေႃႈ ၵႃႈလႆႈငႄႈလွမ်လွမ် ႁႂ်ႈၶဝ်ႈၸွမ်းမၼ်းၶႃႈ။ ၸိူင်ႉၼၼ်ၵေႃႈ ႁဝ်းဝႃႈၼေႃႈ သင်ဝႃႈၶႄႇၼႆႉ ၶဝ်ႈပၢင်တိုၵ်းၶႃႈၼႃႇ ၵေႃႈၶႄႇၼႆႉတႄႉ မၼ်းၵေႃႈ မၼ်းတိုၼ်းတေဢမ်ႇဢဝ်တူဝ်မၼ်းၶဝ်ႈၵမ်းသိုဝ်ႈ။ မၼ်းတေဢမ်ႇဢဝ်တူဝ်မၼ်းၶဝ်ႈၵမ်းသိုဝ်ႈ ၶႄႇၼႆႉ။ ပေႃးသူမၢင်ၵၼ်ၵေႃႈ ပႆႁဵတ်းၵူၼ်းတူၺ်းပွႆးဢႃႇ ၼႃႇ။ ပေႃးဝႃႈၵူၼ်းတူၺ်းပွႆးၼႆႉ မၼ်းၶႂ်ႈၵႂႃႇၵႃႉၶၢႆၵေႃႈ လွင်ႈၶွင်မၼ်းၼႃႇ ၼႃႇ၊ မၼ်းၶႂ်ႈၵႂႃႇသိုဝ်ႉၵိၼ်ၵေႃႈ လွင်ႈၶွင်မၼ်းၼႃႇ၊ မၼ်းၶႂ်ႈၸွႆႈပိူၼ်ႈၵေႃႈ လွင်ႈၶွင်မၼ်း၊ ၶႂ်ႈၸွႆႈပိူၼ်ႈၵေႃႈ လွင်ႈၶွင်မၼ်းၶႃႈၼႃႇ။ မၼ်းၵူၼ်းတူၺ်းပွႆးၶႃႈလူး။ ၵေႃႈၼႆ မိူၼ်ၸိူင်ႉၼင်ႇ ရတ်ႉသျႃးပဵၼ်ၸဝ်ႈပွႆးၶႃႈၼႃႇ၊ ယူႇၶရဵၼ်းၼႆႉ ပဵၼ်ၸဝ်ႈပွႆးၶႃႈၼႃႇ၊ ဢမ်ႇၶႂ်ႈၶဝ်ႈၵေႃႈလႆႈၶဝ်ႈၼႃႇ ၼႃႇ၊ ဢမ်ႇၶႂ်ႈလုၵ်ႉၵေႃႈလႆႈလုၵ်ႉ၊ ဢမ်ႇၶႂ်ႈႁဵတ်းၵေႃႈလႆႈႁဵတ်းဢႃႇ။ ဢမေႇရိၵၢၼ်ႇၵေႃႈ ပဵၼ်ၵူၼ်းၸဝ်ႈပွႆးၶႃႈၼႃႇ မိူဝ်ႈလဵဝ်ၼႆႉၼေႃႈ။ ဢမေႇရိၵၢၼ်ႇၼႆႉ ဢိတ်ႇသရေးၼႆႉ ဢီႇရၢၼ်ႇၼႆႉ သၢမ်ၵေႃႉပဵၼ်ၸဝ်ႈပွႆး ၸဝ်ႈပၢင်တိုၵ်းၶႃႈၼေႃႈ။ ၵေႃႈၼႆ ၶႄႇၼႆႉ ပႆတူၺ်းၶႃႈလူး၊ ၶႄႇၼႆႉ ၵူၼ်းလႄႇပွႆးၶႃႈလႄႈ ၼႃႇ။ ၵူၼ်းလႄႇပွႆးၼႆႉ မၼ်းၶႂ်ႈၵိၼ်သႅင်လႆႈလၢၼ်ႉလႆႈ မၼ်းၵေႃႈၵိၼ်ၼၼ်ႉၵေႃႈလဵဝ်မၼ်း။ မၼ်းၶႂ်ႈလုၵ်ႉၶႂ်ႈၸွႆႈ ၽႂ်မီးၼမ်ႉၸႂ်ၸေႇတၼႃႇ ၶႂ်ႈႁဵတ်းဝႄႈၸႃႉၸွႆႈပိူၼ်ႈၵေႃႈ လႆႈလုၵ်ႉၸဝ်ႈၸဝ်ႈၸွႆႈပိူၼ်ႈ။ ၵူၺ်းၵႃႈ ပေႃးမၼ်းၶႂ်ႈႁဵတ်းၼႆၵေႃႈ မၼ်းၵေႃႈဢမ်ႇလုၵ်ႉ ၼႃႇ။ မၼ်းၵေႃႈပဵၼ်ၸိူင်ႉၼႆ။ ၵူၺ်းၵႃႈ ဢမေႇရိၵႃႇၼႆႉ တေလႆႈလုၵ်ႉၸဝ်ႈဢႃႇ ၼႃႇ။ ဢမ်ႇၶႂ်ႈၶဝ်ႈလႆႈၶဝ်ႈ မၼ်းပဵၼ်ၸဝ်ႈပွႆးၶႃႈလူး ၼႃႇ၊ ၸဝ်ႈတႃႇၼလူင်ၶႃႈၼႃႇၼေႃႈ။ ၵေႃႈၼႆ ဢီႇရၢၼ်ႇၵေႃႈ မီးတၢင်းလိူၵ်ႈ၊ ဢိတ်ႇသရေးၵေႃႈ မီးတၢင်းလိူၵ်ႈ။ ပေႃးဝႃႈ ၶဝ်ၸိူဝ်းၼၼ်ႉ မၼ်းဢမ်ႇၸႂ်ႈၵူၼ်းတူၺ်းပွႆးၶႃႈလူး၊ မၼ်းပဵၼ်ၵူၼ်းႁဵတ်းပွႆး ပဵၼ်ၸဝ်ႈၶွင်ပွႆးၶႃႈၼေႃႈ။ ဢၼ်ၼၼ်ႉ ၶဝ်ယူႇၼႂ်းတူဝ်တႅၵ်ႈမၼ်းၼႃႇၼေႃႈ ဝႃႈၼေႃႈ။ ယွၼ်ႉၼၼ် ၸင်ႇဝႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း လုမ်ႈၾႃႉၼႆႉ မၼ်းပဵၼ်ဢၼ်ၼႃႈလီသူၼ်ၸႂ်ဝႆႉယူႇၶႃႈၼေႃႈ၊ မၼ်းပဵၼ်ၼႃႈလီသူၼ်ၸႂ်တႄႉတႄႉ။ ၵူၺ်းၵႃႈ တေပဵၼ်ၸိူင်ႉႁိုဝ်မႃး ပၢင်တိုၵ်းဢီႇရၢၼ်ႇလႄႈ ဢမေႇရိၵၢၼ်ႇ တီႈမၼ်းတိုၵ်ႉယဵၼ်ဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းယူႇတီႈ တူဝ်ႇၼႄႇထရမ်ႉၼႆႉ ပႆႇႁူပ်ႉထူပ်းၺႃး သီႇၸိၼ်ႉၽိင်ႇ ပႆႇႁူႉၶေႃႈတွပ်ႇဝႃႈ သီႇၸိၼ်ႉၽိင်ႇ ၶႂ်ႈလႆႈသင်တႄႉတႄႉ၊ သီႇၸိၼ်ႉၽိင်ႇ တေယွမ်းဢုပ်ႇမွၵ်ႈၵႃႈႁိုဝ်၊ တေယွမ်းၸွႆႈႁႂ်ႈပၢင်တိုၵ်းၼႆႉ ၵိုတ်းလႆႈၵႃႈႁိုဝ်။ ဢၼ်ၼႆႉ တေလႆႈပႂ်ႉတူၺ်းၶႃႈ သွင်ၵေႃႉၼႆႉ ထူပ်းၵၼ် ဝၼ်းထီႉ 14 15 ပေႃးဝႃႈမၼ်းမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃး ႁဝ်းၶႃႈၸင်ႇၶိုၼ်းဢဝ်မႃးထူပ်းၺႃးၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉတႄႉၵေႃႈ ၵဵဝ်ႇၶွင်ႈလွင်ႈၵၢၼ်မိူင်းၼွၵ်ႈမိူင်းၼႆႉ ႁဝ်းၶႃႈၵေႃႈ ပဵၼ်ၵူၼ်းၵျိူၵ်ႈသူင်ဝႃႇသၼႃႇ တူၺ်းၵႂႃႇလၢႆလၢႆမိူင်း မီးပၼ်ႁႃၸိူင်ႉႁိုဝ် ႁဝ်းၶႃႈၵေႃႈ ပေႃးလႆႈထွမ်ႇလႆႈငိၼ်းလႆႈတူၺ်းလႆႈႁၼ်မႃးၼႆၵေႃႈ ပေႃးတူၺ်းၵေႃႉလဵဝ် ႁဝ်းၵေႃႈႁူႉၵေႃႉလဵဝ် ႁၼ်ၵေႃႉလဵဝ် ထွမ်ႇၵေႃႉလဵဝ် ဢမ်ႇၸွင်ႇႁဝ်းလူးၼႃႇ။ မၼ်းမိူၼ်ၵူၼ်းတူၺ်းမၢၵ်ႇၼင်ၶႃႈၼေႃႈ။ မၼ်းတေလႆႈမီးၵူၼ်းပၼ်ႁႅင်းၽၢႆႇပုၼ်ႉၼႆ ၵူၼ်းပၼ်ႁႅင်းၽၢႆႇၼႆႉၼႆ မီးၵူၼ်းတူပ်းမိုဝ်းပၼ်ၼႆ ၵူၼ်းလဵၼ်ႈၵေႃႈ တေမီးႁႅင်းၸႂ်ၶႃႈၼေႃႈ။ ၶႃႈၵေႃႈမိူၼ်ၵၼ် ၶႃႈၵျိူၵ်ႈဝႃႇသၼႃႇ ၵၢၼ်ဝၢၼ်ႈၵၢၼ်မိူင်းၼႆႉ ၶႃႈလႆႈတူၺ်းလႆႈထွမ်ႇလႆႈငိၼ်း ၶႃႈၵေႃႈႁူႉၵေႃႉလဵဝ် ငိၼ်းၼႂ်းႁူႁင်းၵူၺ်းၼႆႉ ၵေႃႈဢမ်ႇၸွင်ႇ ၵေႃႈလႆႈဢဝ်မႃး လႆႈငိၼ်းမႃး လႆႈထွမ်ႇမႃး လႆႈတွင်းမႃး လႆႈမၢႆမႃး ၵေႃႈမႃးတေႃႇတႆႇၶႆႈၼႄပီႈၼွင်ႉၶဝ် ႁဝ်းၵေႃႈလႆႈငိၼ်းလႆႈႁူႉၵႂႃႇၸွမ်းၵၼ်။ ၼႆႉၵေႃႈ ယုမ်ႇယမ်ဝႃႈ ႁဝ်းၶႃႈၵေႃႈ ဝႃႇသၼႃႇမိူၼ်ၵၼ်လႄႈ မၼ်းၸင်ႇၵွႆႈမႃးပၼ်ႁႅင်းဢၼ်ၼၼ်ႉၶႃႈၼေႃႈ။ ပေႃးဝႃႇသၼႃႇမိူၼ်ၵၼ်ၵေႃႈ ႁဝ်းၶႃႈၵေႃႈ တေဢမ်ႇၸၢင်ႈမႃးၼင်ႈႁႂ်ႈထွမ်ႇၵၼ်ပၼ်ႁႅင်းၵၼ်လႆႈၸိူင်ႉၼႆ။ ပေႃးဝႃႈမီးၵူၼ်းထွမ်ႇ မီးၵူၼ်းပၼ်ႁႅင်း ၶႃႈၵေႃႈ တေဢမ်ႇမႃးၼင်ႈလႆႈပဵၼ်ၸူဝ်ႈမွႆႈလၢတ်ႈႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁႅင်းၸႂ်တီႈမီးၼႆႉၵေႃႈ ယူႇတီႈပီႈၼွင်ႉၶဝ်ပၼ်မႃးၼေႃႈ။ ၵမ်းၼႆႉ ပီႈၼွင်ႉၶဝ်ၵေႃႈ ယွၼ်ႉပိူဝ်ႈၶႂ်ႈႁူႉ ၶႂ်ႈႁၼ် ၶႂ်ႈငိၼ်းမိူၼ်ၶႃႈႁဝ်းလႄႈ ၵေႃႈလႆႈမႃးၶၢမ်ႇသုမ်းၶၢဝ်းယၢမ်း မိူၼ်ၸိူင်ႉၶႃႈႁဝ်းသေလႄႈ မႃးၼင်ႈမႃးထွမ်ႇမႃးပၼ်ႁႅင်းၵၼ်ၼႆႉ ဢၼ်ၼၼ်ႉၵေႃႈ ၶႃႈႁဝ်းၵေႃႈပဵၼ်ႁႅင်းၸႂ်လႄႈ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၵဵဝ်ႇၶွင်ႈလွင်ႈငဝ်းလၢႆးၵၢၼ်သိုၵ်းပၢင်တိုၵ်းၼွၵ်ႈမိူင်း တၢင်းတႃဝၼ်းဢွၵ်ႇၵၢင်ၼႆႉ သီႇၸိၼ်ႉၽိင်လႄႈ တူဝ်ႇၼႄႇထရမ်ႉ တေထူပ်းၺႃးၵၼ် ဝၼ်းထီႉ 14 15 ပေႃးဝႃႈမၼ်းမီးလွင်ႈၶိုပ်ႈၼႃႈမႃးၸိူင်ႉႁိုဝ် ႁဝ်းၶႃႈၸင်ႇၵွႆႈဢဝ်ၶိုၼ်းမႃးတေႃႇတႆႇၶႆႈၼႄထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးမီးတိုဝ်ႉတၢင်း မီးၶၢဝ်းယၢမ်းၵေႃႈ ၶိုၼ်းမႃးႁူပ်ႉထူပ်းမႃးပၼ်ႁႅင်းၵၼ်ထႅင်ႈၼႆၶႃႈၼေႃႈ။ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မိူင်းထႆးၶႃႈလူး ယူႇၽၢႆႇလႂ်ၶႃႈၼႆႉ။ ဢေႃႈ ပီႈၼွင်ႉၶဝ်ထၢမ်မႃး လွင်ႈမိူင်းထႆးၸပ်းယူႇၽၢႆႇလႂ်ၶႃႈၼေႃႈ။ မိူင်းထႆးၼႆႉ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈၽေးပႆႇမႃးၸမ်တူဝ်မၼ်း မၼ်းတိုၵ်ႉယူႇၵိုင်ႇၵၢင်မၼ်းၼႆၶႃႈ မိူဝ်ႈလဵဝ်ၼႃႇ။ ရတ်ႉသျႃးၶဝ် ၶႄႇၶဝ် ရတ်ႉသျႃးၶဝ် ယူႇၶရဵၼ်းၶဝ် တိုၵ်းၵၼ်ၼႆႉ မိူင်းထႆးၼႆႉ ယူႇတင်းသွင်ၽၢႆႇ ဢမ်ႇပၼ်ႁႅင်းၽၢႆႇလႂ်တႄႉတႄႉ ယဝ်ႉၵေႃႈ ဢမ်ႇသႄႉၼႄးၽၢႆႇလႂ်။ ဢမေႇရိၵၢၼ်ႇမႃးမၢင်တင်းဢီႇရၢၼ်းၼႆႉၵေႃႈ မိူင်းထႆးၼႆႉ ပႆႇၸုၵ်းယူႇၽၢႆႇလႂ် တိုၵ်ႉယူႇၵၢင်မၼ်းၼႆၶႃႈ။ ယွၼ်ႉပိူဝ်ႈသင်ၼႆ ၽေးၼၼ်ႉ ပႆႇမႃးၸမ်တူဝ်မၼ်းၶႃႈၼႃႇ။ ပေႃးၽေးမႃးၸမ်တူဝ်မၼ်းၼႆ မၼ်းတေလႆႈလိူၵ်ႈၶႃႈ။ မိူဝ်ႈလဵဝ်ၼႆႉ ထႆးၼႆႉၵေႃႈ တိုၵ်ႉယဵပ်ႇႁိူဝ်းဝႆႉလၢႆလမ်းယူႇၼေႃႈ။ ၵူၺ်းၵႃႈ ပႆႇၸုၵ်းယူႇၽၢႆႇလႂ်ၽၢႆႇၼိုင်ႈတႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၵိူတ်ႇပၢင်တိုၵ်းၼႆ ၸမ်မႃး ၽၢႆႇလႂ်ၽၢႆႇၼိုင်ႈ လိူၵ်ႈၶၢင်ႈဢဝ်ၼႆတႄႉ မိူဝ်ႈၼၼ်ႉတႄႉၵေႃႈ မိူင်းထႆးၵေႃႈ ၶႃႈယုမ်ႇယမ်ဝႃႈ တေလိူၵ်ႈၸုၵ်းယူႇၽၢႆႇဢမေႇရိၵၢၼ်ႇၼႆႉ ပဵၼ်သုၼ်ႇယႂ်ႇၵူၺ်း။ ႁဝ်းၶႃႈတူၺ်းငဝ်းလၢႆးမၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈမိူင်းထႆးၼႆႉၵေႃႈ ဢမ်ႇၶႂ်ႈႁႂ်ႈပဵၼ်ၶွမ်ႇမိဝ်ႇၼိတ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပီႈၼွင်ႉၶဝ်တွင်ႈထၢမ်မႃးၼႃႇ။ ဢၼ်ၶႃႈတွပ်ႇပၼ်ၵေႃႈ ႁၢၼ်ႉၸႂ်ပၼ်ၼိတ်ႉၼိုင်ႈၶႃႈၼေႃႈ။ မိူင်းထႆး ပီႈၼွင်ႉၶဝ်ထၢမ်မႃးၶႃႈၼႃႇ။ ဢေႃႈၶႃႈ မီးသၢႆၶဝ်ႈမႃးၼႆ ၸွႆႈၶိုၼ်းမႃး ၶွပ်ႈၶုၼ်းငၢၼ်းထႅင်ႈၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၼွၼ်းလပ်းၽၼ်လီၵေႃႈ